ၽၢၵ်ႇထိုင်ၽူႈယိင်းၸိူဝ်းလဵၼ်ႈယၢမ်းသွင်မိူၼ်ၼင်ႇ ဝႆႉၸူႉသွင်ၵေႃႉထပ်းၵၼ် လၢတ်ႈဝႃႈ ပေႃးၵေႃႉၼိုင်ႈၶၢတ်ႇၵေႃႈ ယင်းၵိုတ်းၵေႃႉၼိုင်ႈတႃႇယႃၸႂ် ပိူဝ်ႈတေဢမ်ႇတိူဝ်ႉၸႂ်။ ပေႃးတူၺ်းၽၢတ်ႇၽိတ်း မိူၼ်တေပဵၼ်ၵူၼ်းလႅတ်းသႅဝ်း ၵူၺ်းၵႃႈဢၼ်ၼႆႉ ပဵၼ်လွင်ႈႁဵတ်းႁၢႆႉတူဝ်ၸဝ်ႈၵဝ်ႇၶိုၼ်း လူၺ်ႈတေဢမ်ႇႁူႉတူဝ်။ ပႅတ်ႉလႅၼ်ၵေႃႉၼၼ်ႉ ပႅတ်ႉလႅၼ်ၵေႃႉၼႆႉ ယူႇၼႂ်းၵႄႈတၢင်းၵူဝ် တၢင်းႁိူဝ်ႉ လႄႈသမ်ႉယုမ်ႇၸႂ်လႆႈယူႇႁႃႉဝႃႈ ၽူႈၸၢႆးသွင်ၵေႃႉၼၼ်ႉ တေဢမ်ႇႁူႉၶိုတ်းတၼ်းပၢႆးဝူၼ်ႉသူ။ မၢင်ၶဝ် ၶဝ်ၵေႃႈတေမွၵ်ႈသႂ်ႇၼႃႈၵၢပ်ႇသေလႄႈ ၶဝ်ႈမႃးယွၵ်ႇလႅၼ်သူ ပိူဝ်ႈတႃႇတေၵိၼ်ၸိၵ်းႁူဝ်လႄႈ လႆႈတူဝ်သူလၢႆလၢႆၵူၺ်း။ မိူဝ်ႈႁဝ်းႁၢင်ႈလီႁၢင်ႈလဝ်း ထၢင်ႇႁၢင်ႈၵဝ်း ထၢင်ႇႁၢင်ႈလဵၼ်ႈယၢမ်းသွင်လႆႈသေတႃႉ ပေႃးလဵၼ်ႈၵႂႃႇႁဵတ်းၼၼ်တိၵ်းတိၵ်း ၼႂ်းသၢႆတႃၵူၼ်းၸၢႆးတင်းၼမ်တင်းလၢႆ ႁဝ်းတေပဵၼ်ၵူၼ်းၸိူင်ႉႁိုဝ် ဢမ်ႇလၢတ်ႈၵေႃႈႁူႉယူႇယဝ်ႉ။ လႄႈဝၼ်းၼိုင်ႈမႃး ပေႃးႁၢင်ႈၽၢင်ႁဝ်းလူတ်းယွမ်းၵႂႃႇၼႆၸိုင် ႁဝ်းတူၵ်းတၢင်းယၢပ်ႇမႃး ၽူႈၸၢႆးၵေႃႉဢၼ်ႁၵ်ႉႁဝ်းတႄႉတႄႉၼၼ်ႉၵူၺ်း တေယူႇၵႅမ်ၶၢင်ႈႁဝ်း။ ပေႃးႁဝ်းဢမ်ႇဝႆႉၵႃႈၶၼ်တူဝ်ၸဝ်ႈၵဝ်ႇလႄႈ ဢမ်ႇမေႃႁၵ်ႉတူဝ်ႁဝ်းၸိုင် ဢမ်ႇမီးၽူႈၸၢႆးၵေႃႉလႂ်လေႃႈ တေမႃးႁၼ်ၵႃႈၶၼ်ႁဝ်းလႄႈ တေမႃးႁၵ်ႉႁဝ်းတႄႉတႄႉ။ သူတေၸၢင်ႈဝူၼ်ႉဝႃႈ ယွၼ်ႉမွၵ်ႇၼႃႈသူႁႅင်းလႄႈ မီးၽူႈၸၢႆးတင်းၼမ်တင်းလၢႆၶဝ်ႈမႃးၼမ်။ မၢင်ၶဝ် ၽူႈၸၢႆးၸိူဝ်းၼၼ်ႉ တေဝူၼ်ႉဝႃႈ သူလႆႈငၢႆႈလႄႈ ၶဝ်ႈမႃးၵေႃႈၸၢင်ႈပဵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ် ႁၵ်ႉတူဝ်ၸဝ်ႈၵဝ်ႇၼမ်ၼမ်လႄႈ လုမ်းလႃးတူဝ်လီလီလႄႈ ယူႇၵေႃႉလဵဝ်ႁႂ်ႈပဵၼ်။ ဝၼ်းၼိုင်ႈ တေမီးၽူႈၸၢႆးႁၼ်ၵႃႈၶၼ်သူလႄႈ ၶဝ်ႈမႃးႁၵ်ႉသူၵူၺ်း။ ဢၼ်ၼႆႉဝူၼ်ႉတူၺ်းၼႃႈ ယႃႇပေၼႅတ်ႈၸႂ်လမ်။ ၼႆႉမၼ်းပဵၼ်လွင်ႈတႄႉ ဢမ်ႇယွမ်းႁပ်ႉၵေႃႈ ဢမ်ႇပဵၼ်သင်လေႃႈ။